မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 လိူၼ်ထူၼ်ႈထီႉ 4 ပီ 2023 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ။ လွင်ႈၼႆႉၼႆႉ ပီႈပီႈၼွင်ႉၼွင်ႉႁဝ်းၶႃႈ လၢႆလၢႆၵေႃႉၵေႃႈ ဢွၼ်ၵၼ်တွင်ႈထၢမ်မႃး လၢႆပွၵ်ႈလၢႆၵမ်းယဝ်ႉၼႆၶႃႈၼေႃႈ ဝႃႈ ပေႃးဝႃႈႁဝ်းၶႃႈ ၵႆႉၽၢႆႈၼႃႇၼၼ်ႉ ၸၢင်ႈပဵၼ်တၢင်းပဵၼ်သင်လႆႈၶႃႈၼေႃႈ။ ဢမ်ႇၼၼ်ၵေႃႈ မၼ်းတေပဵၼ်ယူဝ်းယူဝ်းၵူၺ်းႁႃႉ ယွၼ်ႉပိူဝ်ႈသင်လႄႈမၼ်းပဵၼ်လႄႈ ၸိူဝ်းၼႆႉ ႁဝ်းၶႃႈတေဢွၼ်ၵၼ်မႃးလဵပ်ႈႁဵၼ်းတူၺ်းၶႃႈၼေႃႈ။ မိူဝ်ႈပႆႇပဵၼ်တၢင်းပဵၼ်ဢၼ်လႂ်ဢၼ်ၼိုင်ႈၼၼ်ႉ တိုၼ်းတေမီးၽၢင်ႁၢင်ႈတၢင်းပဵၼ် မဵဝ်းဢိတ်းမဵဝ်းဢွတ်း ပဵၼ်မႃးၸွမ်းတူဝ်ၶိင်းႁဝ်းယူႇယဝ်ႉၶႃႈ။ ၵမ်ႈၽွင်ႈတေဝႆႉမဝ်မၢင် ဢမ်ႇသႂ်ႇၸႂ်သင်သေ ဝူၼ်ႉဝႃႈဢမ်ႇပဵၼ်သင် မၼ်းတေႁၢႆၵႂႃႇႁင်းၵူၺ်းမၼ်းၼႆသေလႄႈ ဢမ်ႇလႆႈသူၼ်ၸႂ်မၼ်းၶႃႈ။ ၽိူဝ်ႇဝႃႈႁူႉတူဝ်မႃးယဝ်ႉၵေႃႈ ၸၢင်ႈတူၵ်းလိုၼ်းလႆႈယူႇယဝ်ႉၼႆၶႃႈဢေႃႈ။ မိူဝ်ႈဢၼ်ၵႆႉၵႆႉၽၢႆႈ ၽၢႆႈဢွၼ်ႇ ဢမ်ႇၼၼ်ၵေႃႈ တီႈႁွင်ႉဝႃႈယဵဝ်ႈ ၵႆႉၵႆႉယဵဝ်ႈၼၼ်ႉၶႃႈၼႃႇ။ ၵမ်ႈၽွင်ႈၵေႃႈတေယုမ်ႇဝႃႈ မၼ်းဢမ်ႇပဵၼ်သင် ပဵၼ်သၽႃႇဝမၼ်းၵူၺ်း ပဵၼ်သၽႃႇဝမၼ်းၵူၺ်းၼႆယူႇၶႃႈ။ ၵူၺ်းၵႃႈဝႃႈ မိူဝ်ႈမၼ်းပဵၼ်မႃးၶၢဝ်းႁိုင် ၽိတ်းၾိင်ႈပိူင်မၼ်းၼႃႇၼႆ ပေႃးၼႆၸိုင်ၼႆ ၸၢင်ႈတေပဵၼ်တၢင်းပဵၼ်ႁၢႆႉႁႅင်းမႃးလႆႈထႅင်ႈလူးၵွၼ်ႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ၵႆႉၵႆႉၽၢႆႈ ပေႃးၼႆၸိုင် ၸၢင်ႈပဵၼ်လႆႈတၢင်းပဵၼ်ႁၢႆႉႁႅင်းမႃးလႆႈ မိူၼ်ၸိူင်ႉၼင်ႇ ၶေႃႈထီႉၼိုင်ႈၶႃႈ ႁူင်းယဵဝ်ႈမိပ်ႇဝႆးပူၼ်ႉတီႈ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁူင်းယဵဝ်ႈၼၼ်ႉ မိပ်ႇဝႆးၼႃႇ ပေႃးၼႆၸိုင် ၸၢင်ႈႁဵတ်းႁႂ်ႈ ၵႆႉၵႆႉၶႂ်ႈၽၢႆႈယူႇတိၵ်းတိၵ်းလႄႈ သမ်ႉဝႃႈၼႂ်းႁူင်းယဵဝ်ႈၼၼ်ႉ ဢမ်ႇမီးၼမ်ႉယဵဝ်ႈၼမ် ဢမ်ႇၼၼ်ၵေႃႈ ဢမ်ႇတဵမ်ႁူင်းယဵဝ်ႈဝႃႈၼႆသေတႃႉၵေႃႈ တေၵမ်းၵမ်းၶႂ်ႈၽၢႆႈတိၵ်းတိၵ်းၼၼ်ႉယဝ်ႉၶႃႈ။ သမ်ႉဝႃႈၼႂ်းႁူင်းယဵဝ်ႈၼၼ်ႉ ဢမ်ႇတဵမ်ၵေႃႈယဝ်ႉၶႃႈၼေႃႈ တေၸၢင်ႈႁဵတ်းႁႂ်ႈၵၼ်ဢမ်ႇလႆႈသေ ထိုင်တီႈပေႃးလႆႈၵႂႃႇၽၢႆႈၼၼ်ႉယဝ်ႉၶႃႈ။ ပေႃးဝႃႈပဵၼ်ၸိူင်ႉၼႆမႃးၼႆ ၸၢင်ႈႁဵတ်းႁႂ်ႈတုမ်ႉတိူဝ်ႉ ၶၢဝ်းယၢမ်းၼွၼ်းလပ်း ယွၼ်ႉတေလႆႈၵမ်းၵမ်းလုၵ်ႉၵႂႃႇၽၢႆႈလႄႈ ၸၢင်ႈႁဵတ်းႁႂ်ႈလိုဝ်ႈႁိူဝ်ႉဢမ်ႇဢိမ်ႇလႆႈယူႇယဝ်ႉၼႆၶႃႈဢေႃႈ။ ၶေႃႈထီႉသွင်ၶႃႈ ႁူင်းယဵဝ်ႈၸဵပ်းယဵၼ်း ၼႆႉၵေႃႈ ၽၢင်ႁၢင်ႈမၼ်းၶႆႈငၢႆး မိူၼ်ၸိူင်ႉၼင်ႇႁူင်းယဵဝ်ႈမိပ်ႇဝႆးပူၼ်ႉၼၼ်ႉၵူၺ်းၼင်ႇၵဝ်ႇၶႃႈၼေႃႈ။ ဢမ်ႇၼၼ်ၵေႃႈ တေၸၢင်ႈပဵၼ်မႃးဝၢႆးလင်တၢင်းပဵၼ်ၼႆႉ။ လွင်ႈတၢင်းဢၼ်ႁဵတ်းႁႂ်ႈပဵၼ်မႃးလႆႈၵေႃႈ ၵၼ်ယဵဝ်ႈဝႆႉႁိုင်ႁိုင် ဢမ်ႇမီးလွင်ႈမူတ်းသႂ်တီႈၶိူင်ႈဢင်ႇၵႃႇ မီးၸိူဝ်ႉမႅင်းမိူဝ်ႈႁူမ်ႈၵႃႇမႃႉ ပဵၼ်တၢင်းပဵၼ်ယဵဝ်ႈဝၢၼ် ၵူၼ်းပဵၼ်ဢၼ်လႆႈသွတ်ႇသၢႆလွတ်ႇယဵဝ်ႈဝႆႉ ၶၢဝ်းႁိုင်လႄႈ ၸိူဝ်းၼႆႉၶႃႈ။ ၵမ်းၼႆႉ ထီႉသၢမ်ၶႃႈၼေႃႈ တၢင်းပဵၼ်ဢၼ်ႁေႃႇမူၼ်းၵုမ်းထိင်းထၢတ်ႈၼမ်ႉ ၼႂ်းတူဝ်ႁဵတ်းၵၢၼ်ဢမ်ႇမၢၼ်ႇလႄႈ တေႁဵတ်းႁႂ်ႈၵႆႉၵႆႉတွင်ႉမႆႈၼမ်ႉ ထိုင်တီႈႁဵတ်းႁႂ်ႈၵႆႉၵႆႉၽၢႆႈမႃးယူႇယဝ်ႉၶႃႈ။ မိူဝ်ႈၵိၼ်ၼမ်ႉ 2.5 လီႇတိူဝ်ႇ တေႃႇဝၼ်း ပေႃးၼႆၸိုင်ၼႆ ၸၢင်ႈႁဵတ်းႁႂ်ႈမီးလွင်ႈၽိတ်းပိူင်ႈတၢင်းၸႂ် ၵွပ်ႈၵမ်းၵမ်းတွင်ႉမႆႈၼမ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈထီႉသၢမ်ၶႃႈ တၢင်းပဵၼ်ယဵဝ်ႈဝၢၼ်ၼႆၶႃႈၼေႃႈ။ ၵူၼ်းပဵၼ်ယဵဝ်ႈဝၢၼ်သေ ၵမ်းၵမ်းၵႆႉၽၢႆႈၼၼ်ႉ ပဵၼ်ယွၼ်ႉထၢတ်ႈၵိူဝ်ဝၢၼ်ၼႂ်းလိူတ်ႈၼမ်။ တႆၼၼ်ႉတေၶတ်းၸႂ်ဢဝ်သၢၼ်ဢၼ်မီးၽွၼ်းလီ မိူၼ်ၼင်ႇထၢတ်ႈၵိူဝ်ဝၢၼ် သူင်ႇၶိုၼ်ႈတီႈတူဝ်ၶိင်း ပယဝ်ႉၵေႃႈ သူင်ႇဢွၵ်ႇၵႂႃႇၸွမ်းၵၼ် မိူဝ်ႈၽွင်းၽၢႆႈ တေႁဵတ်းႁႂ်ႈၵႆႉၵႆႉၽၢႆႈယူႇတႃႇသေႇၼႆၶႃႈဢေႃႈ။ ၶေႃႈထီႉႁႃႈၶႃႈ တၢင်းပဵၼ်တႆ တၢင်းပဵၼ်တႆၼႆႉ လီၵူဝ်တႄႉတႄႉၶႃႈၼႃႇ ၵူႈၵေႃႉ။ ၽၢင်ႁၢင်ႈ ၵူၼ်းပဵၼ် တၢင်းပဵၼ်တႆၸဵပ်းယဵၼ်း တႆၵွႆ တႆဝၢႆး ၸိူဝ်းၼႆႉ တေၵႆႉၵႆႉၽၢႆႈယူႇတႃႇသေႇသေႇၶႃႈၼႃႇ တႃႇသေႇသေႇလႄႈၼႆ ဢၼ်လမ်ႇလွင်ႈၼႆႉ မိူဝ်ႈၽွင်းၵၢင်ၶိုၼ်းၼၼ်ႉ ယွၼ်ႉတႆႁဵတ်းၵၢၼ်ၽိတ်းသၽႃႇဝလႄႈ ဢမ်ႇၸုပ်ႇဢဝ်ၼမ်ႉၼႂ်းတူဝ်ၶိင်းႁဝ်းလႆႈလီမိူၼ်ၵဝ်ႇသေ ၼမ်ႉၼၼ်ႉၵေႃႈ ထုၵ်ႇဢဝ်ဢွၵ်ႇၼႂ်းတူဝ်ၶိင်းႁဝ်းမႃးယူႇယဝ်ႉ ႁဵတ်းၸိူင်ႉၼႆဢေႃႈ။ ၶေႃႈထီႉႁူၵ်းၶႃႈ ပဵၼ်လီႉ မိူဝ်ႈပဵၼ်လီႉ ဢမ်ႇၼၼ် ၼႂ်းႁူင်းယဵဝ်ႈဢၼ်မီးၵွၼ်ႈလဵၵ်ႉလဵၵ်ႉဢွၼ်ႇၼၼ်ႉၶႃႈ တေၸၢင်ႈလုၵ်ႈယႂ်ႇမႃးသေလႄႈ ၵႂႃႇဢိုတ်းဝႆႉ တီႈၼႂ်းႁူင်းယဵဝ်ႈ ႁဵတ်းႁႂ်ႈႁူင်းယဵဝ်ႈၼၼ်ႉ တဵမ်မႃးလႄႈ ၸၢင်ႈႁဵတ်းႁႂ်ႈၵႆႉၵႆႉၽၢႆႈယူႇယဝ်ႉၶႃႈ။ လွင်ႈၼႆႉၵေႃႈ ပဵၼ်လွင်ႈတၢင်းဢၼ်ၶႆႈငၢႆးၵၼ်တင်း မႄႈပႃးတွင်ႉဢၼ်မူတ်ႉလုၵ်ႈၶႂၢၵ်ႈယႂ်ႇသေ မေႃတဵင်သႂ်ႇႁူင်းယဵဝ်ႈယဝ်ႉ ႁဵတ်းႁႂ်ႈၵႆႉၵႆႉယဵဝ်ႈမႃးတိၵ်းတိၵ်းယူႇယဝ်ႉၼႆၶႃႈဢေႃႈ။ ၶေႃႈထီႉၸဵတ်းၶႃႈ တွမ်ႇလုၵ်ႈမၢၵ်ႇယႂ်ႇၼႆၶႃႈၼႃႇ။ တွမ်ႇလုၵ်ႈမၢၵ်ႇယႂ်ႇၼၼ်ႉၼႆ တေႁဵတ်းႁႂ်ႈၵၢမ်ႈၼိူဝ်ႉႁူင်းယဵဝ်ႈၼႃၶိုၼ်ႈမႃး ၸွမ်းလူၺ်ႈတေလႆႈမိပ်ႇႁႅင်းမႃးထႅင်ႈ တႃႇႁႂ်ႈယဵဝ်ႈၼၼ်ႉ လႆလူင်းၸွမ်းတေႃႈဢၼ်ၵႅပ်ႈၵႅပ်ႈၼၼ်ႉသေလႄႈ မိူဝ်ႈႁူင်းယဵဝ်ႈၼႃၶိုၼ်ႈမႃးၵေႃႈ ႁဵတ်းႁႂ်ႈၵဵပ်းၼမ်ႉလႆႈဢေႇမႃးသေ တေၵမ်းၵမ်းၽၢႆႈမႃးယူႇယဝ်ႉၼႆၶႃႈဢေႃႈ။ ၶေႃႈထီႉပႅတ်ႇၶႃႈ ၵိၼ်ၼမ်ႉၼမ်ၼႃႇပူၼ်ႉတီႈ။ ပေႃးဝႃႈၵိၼ်ၼမ်ႉၼမ်ၼႃႇပူၼ်ႉတီႈတႄႉၵေႃႈ ၶႃႈဝူၼ်ႉဝႃႈတေဢမ်ႇမီးပၼ်ႁႃသင်ၼႃႇ။ ၵိၼ်ၼမ်ႉၼမ်ပူၼ်ႉတီႈဢၼ်ဝႃႈၼႆႉၵေႃႈ တေဢမ်ႇပေႃးသူႈၵႆႉပဵၼ်ၼင်ႇၵဝ်ႇၶႃႈ။ ၵွပ်ႈပိူဝ်ႈဝႃႈ ၵမ်ႈၼမ်ၼၼ်ႉၼႆ ၵႆႉမီးၵူၼ်းၵိၼ်ၼမ်ႉ ဢမ်ႇပဵင်းပေႃးၵူၺ်း။ ၵူၺ်းၵႃႈ မိူဝ်ႈႁဝ်းၶႃႈၵိၼ်ဢၼ်ၶေႃးႁႅင်ႈ ၵိၼ်လဝ်ႈၼမ်ပူၼ်ႉၸိူဝ်းၼႆႉၵေႃႈ တေၸၢင်ႈၵႆႉတွင်ႉမႆႈၼမ်ႉမႃးလႄႈ မီးထႅင်ႈလၢႆလွင်ႈလၢႆတၢင်းယူႇၶႃႈၼေႃႈ ဢၼ်ႁဵတ်းႁႂ်ႈ ၵႆႉၵႆႉတွင်ႉမႆႈၼမ်ႉသေလႄႈ တေၸၢင်ႈၵိၼ်ၼမ်ႉၼမ်ပူၼ်ႉတီႈယဝ်ႉ။ မိူဝ်ႈၼမ်ႉၼႂ်းတူဝ်ၼမ်ပူၼ်ႉတီႈၼၼ်ႉၵေႃႈ တေၵမ်းၵမ်း ၽၢႆယူႇယဝ်ႉ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈၵိၼ်ၼမ်ႉ မၢင်ၵေႃႉၼၼ်ႉတေမီးၶႃႈၼႃႇ ႁဝ်းၶႃႈၵိၼ်ၼမ်ႉၼမ်ၼႃႇပူၼ်ႉတီႈ ႁဝ်းၵႆႉၵႆႉၶဝ်ႈႁွင်ႈၼမ်ႉ ၵႆႉၵႆႉၽၢႆ ဢၼ်ၼၼ်ႉတႄႉၵေႃႈ တေဢမ်ႇမီးပၼ်ႁႃသင်ၼႃႇ ၵူႈၵေႃႉ။ ပေႃးဝႃႈၼမ်ႉၵေႃႈဢမ်ႇၵိၼ်ၼႆ ၵမ်းၵမ်းၶႂ်ႈၽၢႆၼႆတႄႉၵေႃႈ ဢမ်ႇလူဝ်ႇလႆႈသတိယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ပေႃးဝႃႈ တူဝ်ၸဝ်ႈၵဝ်ႇၼၼ်ႉၶႃႈၼေႃႈ ၵႆႉၵႆႉၽၢႆယူႇတိၵ်းတိၵ်း ဢမ်ႇဝႃႈၵၢင်ဝၼ်းႁိုဝ်ၵၢင်ၶိုၼ်း ၸိူဝ်းၼႆႉလႄႈသင် သမ်ႉၶႂ်ႈၽၢႆႁႅင်းႁႅင်း ထိုင်တီႈၵၼ်ႈပေႃးဢမ်ႇလႆႈ ၸိူဝ်းၼႆႉၸိုင်ၼႆ ထုၵ်ႇလီလႆႈၵႂႃႇၵူတ်ႇၸႅတ်ႈတူၺ်းပၢႆးယူႇလီယဝ်ႉ ဢုပ်ႇဢူဝ်းတွင်ႈထၢမ်တူၺ်း တၢင်းၾၢႆႇမေႃယႃၶဝ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ် ၼႂ်းတွၼ်ႈတၢင်းႁူႉၼမ်တၢင်းႁၼ်ၵႂၢင်ႈၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ပေႃးဝႃႈႁဝ်းၶႃႈမႃးတူၺ်း လွင်ႈပၢႆးယူႇလီၵူၼ်းႁဝ်းၶႃႈၼႆႉၵေႃႈ မၼ်းလမ်ႇလွင်ႈပေႃးယဝ်ႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ ၵူႈၵေႃႉၶႃႈ။ မိူဝ်ႈႁဝ်းၶႃႈၼုမ်ႇၶႃႈၼေႃႈ ပေႃးႁဝ်းမႃးတူၺ်းၶႃႈၼႃႇ မိူၼ်ၸိူင်ႉၼင်ႇ မိူဝ်ႈႁဝ်းၶႃႈၼုမ်ႇဝႃႈသင်ဝႃႈၸိူင်ႉၼႆတႄႉၵေႃႈ ႁဝ်းၶႃႈတေဢမ်ႇပေႃးသူၼ်ၸႂ်ႁႃႉ ႁဝ်းၶႃႈတေဢမ်ႇပေႃးသႂ်ႇၸႂ်ၼိူဝ်ပၢႆးယူႇလီႁဝ်းၼႆၶႃႈၼေႃႈ ဢမ်ႇဝႃႈပိူၼ်ႈဝႃႈႁဝ်းၶႃႈ။ ၵူၺ်းၵႃႈ ပေႃးဝႃႈႁဝ်းမႃးထွမ်ႇတူၺ်း မိူၼ်ၸိူင်ႉဝႃႈ ၽူႈယႂ်ႇၵူၼ်းလူင်ၶဝ်ႁႃႉ မေႃယႃၶဝ်ႁႃႉလႄႈၸိူဝ်းၼႆႉ ပိူၼ်ႈတႄႉၵေႃႈပၼ်ၾၢင်ႉၼၼ်ႉၶႃႈၼေႃႈ ၵဵဝ်ႇၵပ်းလွင်ႈပၢႆးယူႇလီ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပၢႆးယူႇလီၼႆႉ မၼ်းလမ်ႇလွင်ႈပေႃးယဝ်ႉၵေႃႈ လွင်ႈယႂ်ႇတႄႉတႄႉ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈယူႇလီၵိၼ်ဝၢၼ် ႁဝ်းၶႃႈႁဵတ်းၵၢၼ်ႁဵတ်းငၢၼ်းဢီႈသင်ၼႆ ႁဝ်းၶႃႈလႆႈ ၵၢၼ်ငၢၼ်းၵေႃႈ ႁဝ်းၶႃႈလႆႈႁဵတ်းလီလီ ငိုၼ်းတွင်းၵေႃႈလႆႈ ၵၢၼ်ငၢၼ်းၵေႃႈလႆႈ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ပေႃးမိူၼ်ၸိူင်ႉၼင်ႇဝႃႈ ပၢႆးယူႇလီႁဝ်းၶႃႈဢမ်ႇလီၼႆတႄႉၵေႃႈ ၵၢၼ်ငၢၼ်းႁဝ်းၶႃႈၵေႃႈ ဢမ်ႇၸၢင်ႈလႆႈႁဵတ်းလီလီ။ ပေႃးဝႃႈႁဝ်းၶႃႈဢမ်ႇၸၢင်ႈလႆႈႁဵတ်းၵၢၼ်ငၢၼ်းလီလီၼႆ ၵၢၼ်ငိုၼ်းႁဝ်းၶႃႈၼႆႉၵေႃႈ တေဢမ်ႇၸၢင်ႈမီးမႃးလႆႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေလႄႈၼႆ ဢၼ်ၼႆႉၵေႃႈ ႁႂ်ႈလႆႈဝႆႉၾၢင်ႉသတိၵၼ် ပေႃးယဝ်ႉၵေႃႈ သႂ်ႇၸႂ်ပၢႆးယူႇလီၵၼ်ၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ မႂ်ႇဢူၵ်းမႂ်ႇၸႂ်ထိုင်ၵူႈၵေႃႉၶႃႈၼႃႇ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းၶၢဝ်ႇသၢႆမွၵ်ႇႁွမ်ဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼေႃႈ။ ပေႃးဝႃႈမီးလွင်ႈၶၢဝ်ႇငၢဝ်းလၢၵ်ႇလၢႆးသင်သင်ၸိူင်ႉႁိုဝ်ၼႆ ၶႃႈႁဝ်းၼႆႉၵေႃႈ တေၶတ်းၸႂ်ဢဝ်မႃးဢုပ်ႇလၢတ်ႈမႃးသျႄးၼႄပၼ်ပီႈၼွင်ႉၶႃႈယူႇၶႃႈၼေႃႈ။ ဢမ်ႇဝႃႈတေပဵၼ် လွင်ႈတၢင်းႁူႉတၢင်းႁၼ်ႁႃႉ ယဝ်ႉၵေႃႈ လွင်ႈၶၢဝ်ႇလွင်ႈငၢဝ်း လွင်ႈၼွၵ်ႈဝၢၼ်ႈၼွၵ်ႈမိူင်းလႄႈ ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶႃႈယိၼ်းၸူမ်းၼမ်ၼမ်ထိုင်ပီႈၼွင်ႉၶႃႈၵူႈၵေႃႉ တီႈဢၼ်ၸွႆႈသိုပ်ႇပိုၼ်ၽႄႈသျႄးၵႂႃႇတီႈငဝ်ႈတိုၼ်းမၼ်းၼႆႉၼႆၶႃႈၼေႃႈ။ ၵေႃႈမီးႁႅင်းၸႂ်တႄႉတႄႉၶႃႈ။ ယိၼ်းလီယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။